မိူဝ်ႈၼႆႉ ၸိူင်းဢၼ်လိူၵ်ႈဝႆႉၼႆႉတႄႉ ပဵၼ်ၸိူင်းၽီထႆး ဢၼ်လီၵူဝ်ဢၼ်ၼိုင်ႈ ဢၼ်လႆႈၸိုဝ်ႈဝႃႈ ထီႇယွၵ်ႉၼၼ်ႉၶႃႈယဝ်ႉ။ ပေႃးတေလၢတ်ႈလွင်ႈၸိူင်းၼႆႉတႄႉ တီႈၵႅပ်ႈမၼ်း တီႈၼႂ်းၼႃႈႁိူၼ်းလင်ၼိုင်ႈၼၼ်ႉ ၼွင်ႉယိင်းဢွၼ်ႇၵေႃႉၼိုင်ႈ ပဵၼ်သင်ၵေႃႈဢမ်ႇႁူႉ မိူၼ်ႁၢင်ႈဢမ်ႇယူႇလီလူလူ မိူၼ်မီးသင်ၶဝ်ႈၼႂ်းတူဝ်မၼ်းဝႆႉလူလူ။ ၼႂ်းၼႃႈႁိူၼ်းၶဝ်ၵေႃႈ လႆႈထူပ်းလွင်ႈတုၵ်ႉၶယူႇယဝ်ႉ။ မီးၼင်ႇဝၼ်းၼိုင်ႈ ၼၢင်းယိင်းၵေႃႉၼိုင်ႈ ၽႅဝ်မႃးသေ ယဝ်ႉၵေႃႈ ၶဝ်ၸင်ႇႁူႉဝႃႈ တူဝ်ၼွင်ႉယိင်းဢွၼ်ႇၼၼ်ႉ ပဵၼ်သင်ဝႆႉၼႆယဝ်ႉ။ ၶဝ်တေလႆႈထူပ်းလွင်ႈၼႃႈလီၵူဝ်လႄႈ လွင်ႈတုၵ်ႉၶသင်လၢႆလၢႆ ဢၼ်ဝႃႈၼၼ်ႉ တေလႆႈတူၺ်းၵႂႃႇ ၼႂ်းၸိူင်းႁူဝ်ၼႆႉ ၸွမ်းၵၼ်ယဝ်ႉၶႃႈ။ ၸိူင်းႁူဝ်ၼႆႉတႄႉ တႄႇဝႆႉတီႈဝၢၼ်ႈၵႃႇၸၼပူႇရီႇ မိူဝ်ႈပီမိူင်း 1972 ၼၼ်ႉသေ မီးၽူဝ်မေးသွင်ၵေႃႉ တိုၵ်ႉႁူတ်းၼမ်ႉယူႇ ၼႂ်းသူၼ်ၽၵ်းမီႇၼၼ်ႉယဝ်ႉ။ ၽူဝ်မၼ်းၼၼ်ႉ လၢတ်ႈလွင်ႈၵႃႈၶၼ်ၽၵ်းမီႇတူၵ်းသေ မေးမၼ်းၵေႃႈ ၸင်ႇၶိုၼ်းလၢတ်ႈဝႃႈ ပေႃးမီးငိုၼ်းၵေႃႈ ယူႇလွတ်ႈလႆႈယဝ်ႉၼႆသေ လၢတ်ႈၽူဝ်မၼ်းယူႇ။ ၵေႃႉပဵၼ်ပေႃႈၼၼ်ႉ ထၢမ်ဝႃႈ ၼွင်ႉၼၢင်းၼၼ်ႉ သင်ၶႅၼ်းၸႂ်မႃးႁႃႉၼႆသေ မေးမၼ်းၵေႃႈ ၸင်ႇၶိုၼ်းတွပ်ႇဝႃႈ မၢင်ပွၵ်ႈမႃးၵေႃႈ ဢၼ်မၼ်းၼၢင်းလုၵ်ႉပႆယူႇ မၢင်ပွၵ်ႈၵေႃႈ လႆႈလွမ်တူၺ်းဝႃႈ ၸင်ႇမၼ်းတိုၵ်ႉထူၺ်ႈၸႂ်ယူႇႁိုဝ်ၼႆသေ လၢတ်ႈၼႄၽူဝ်မၼ်းၼင်ႇၼၼ်ယဝ်ႉ။ ၵမ်းၼၼ်ႉ ၸင်ႇယိၼ်းသဵင်ႁွင်ႉ ပေႃႈဢိူၺ် မႄႈဢိူၺ် ၼႆသေ ၶႃပူႇဢွၵ်ႇၵေႃႈ ၸင်ႇလႅၼ်ႈၵႂႃႇတူၺ်းသေ လႆႈႁၼ်ၼွင်ႉယိင်းဢွၼ်ႇၼၼ်ႉ တွင်ႉၵႆႈမႃးသေ လိူတ်ႈၵေႃႈဢွၵ်ႇ ယဝ်ႉၵေႃႈ မီးသင်ဢမ်ႇႁူႉ ၼႂ်းတွင်ႉၼၼ်ႉ ၶိုၼ်ႈမႃးထိုင်ၶေႃးသေ မၼ်းၼၢင်းၵေႃႈ လႆႈႁၢၵ်ႈဢွၵ်ႇလိူတ်ႈသေ တၢႆၵႂႃႇယူႇယဝ်ႉ။ ၼႂ်းတွၼ်ႈထႅင်ႈဢၼ်ၼိုင်ႈၼၼ်ႉတႄႉ မိူဝ်ႈၵၢင်ၼႂ် ႁၢင်ႈလီဢွၼ်ႇၼၼ်ႉ ၼၢင်းယိင်းၵေႃႉၼိုင်ႈ ပိုတ်ႇဝႆႉရေႇတီႇယူဝ်ႇသေ ႁဵတ်းၶဝ်ႈၽၵ်းယူႇယဝ်ႉ။ လုၵ်ႈယိင်းမၼ်း ဢၼ်ၸိုဝ်ႈယၢၵ်ႈၼၼ်ႉ တိုၵ်ႉႁႃတိုၼ်ႇၵူၺ်းသေ ထၢမ်ဝႃႈ ပုင်ႇႁူတ်းၼမ်ႉမီးလႂ်ၼႆယူႇယဝ်ႉ။ ၼွင်ႉယိင်းမၼ်းယၢမ်းၸင်ႇမႃးသေ လၢတ်ႈဝႃႈ မၼ်းႁူတ်းၼမ်ႉတႅၼ်းပၼ် ယၢၵ်ႈယဝ်ႉၼႆသေ လၢတ်ႈၼင်ႇၼႆယူႇယဝ်ႉ။ ၽွင်းယၢၵ်ႈတိုၵ်ႉၸွႆႈၼွင်ႉယိင်းၵေႃႉလဵၵ်ႉပိူၼ်ႈ ဢၼ်ၸိုဝ်ႈႁွင်ႉယီႇ လိူၵ်ႈၽၵ်းယူႇၼၼ်ႉ မႄႈၶဝ်လၢတ်ႈဝႃႈ တၢမ်းၶၼ်မႃး ပေႃးတေဢွၼ်ၵႂႃႇသူင်ႇပွႆးၽြႃးၼႆလႄႈ ပီႈၼွင်ႉသၢမ်ၵေႃႉၵေႃႈ ၸင်ႇၸူမ်းသိူဝ်းၸႂ်ၵႂႃႇတႄႉတႄႉယူႇယဝ်ႉ။ ၽွင်းၼၼ်ႉ ယၢၵ်ႈထၢမ်ဝႃႈ ပီႈၸၢႆးယၵ်ႉ ဢၼ်ၵႂႃႇၶိုၼ်ႈႁဵၼ်းၽၢႆႇတပ်ႉသိုၵ်းၼၼ်ႉ တေပွၵ်ႈမႃးမိူဝ်ႈလႂ်ၼႆလႄႈ မႄႈမၼ်းၸင်ႇတွပ်ႇဝႃႈ ၼႂ်းလိၵ်ႈတႄႉလၢတ်ႈဝႃႈ ထႅင်ႈ 1 ဝၼ်း 2 ဝၼ်းၵေႃႈ တေပွၵ်ႈမႃးၼႆယူႇယဝ်ႉ။ ၸိူင်ႉၼႆသေ ပီႈၼွင်ႉသၢမ်ၵေႃႉ ၽွင်းၵႂႃႇႁူင်းႁဵၼ်းၼၼ်ႉ တၢမ်းၶမ်ႈမႃး တေလႆႈႁဵတ်းလွင်ႈမူတ်းသႂ်လႄႈ ၶမ်ႈၼႆႉ တေတူၵ်းလိုၼ်းၼႆ ၶဝ်လိုမ်းလၢတ်ႈပၼ်ၵူၼ်းတီႈႁိူၼ်းၶဝ်ယဝ်ႉ။ ၼွင်ႉယိင်းဢွၼ်ႇပိူၼ်ႈ ယီႇၼၼ်ႉတႄႉ လၢတ်ႈလွင်ႈတီႈၵၢတ်ႇၼႂ်းပွႆးၼၼ်ႉ ယွၼ်ႉၵူဝ်ၶဵဝ်ႈမႅင်းၶိုၼ်ႈလႄႈ မႄႈဢမ်ႇပၼ်ၵိၼ်သႆႈမႆၼႆသေ လၢတ်ႈလွင်ႈၸႂ်လဵၵ်ႉမၼ်းၼၢင်းယူႇယဝ်ႉ။ ၸိူင်ႉၼႆသေ ၽွင်းပီႈၼွင်ႉသၢမ်ၵေႃႉ ထဵင်ၵၼ်ဝႃႈ ၽႂ်လႅၼ်ႈၵႂႃႇထိုင် ၵႃးဢွၼ်တၢင်းၵေႃႈ မၼ်းပေႉၼႆယူႇၼၼ်ႉ ယီႇၼၼ်ႉ ၸင်ႇၵိုတ်းသေ တူၺ်းၸူးတီႈတူၼ်ႈမႆႉလူင်တူၼ်ႈၼိုင်ႈလႄႈ ယၵ်ႉလႄႈ ယၢမ်းၵေႃႈ ၸင်ႇထၢမ်ဝႃႈ တူၺ်းသင်ၼႆသေ ယီႇၵေႃႈ ၸင်ႇလၢတ်ႈဝႃႈ ဢမ်ႇၸႂ်ႈသင်ၼႆသေ လႅၼ်ႈၵႂႃႇၸူးၵႃးယူႇယဝ်ႉ။ ၼႂ်းတွၼ်ႈထႅင်ႈဢၼ်ၼိုင်ႈၼၼ်ႉတႄႉ ၽွင်းႁဵတ်းလွင်ႈမူတ်းသႂ်ႁူင်းႁဵၼ်းယူႇၼၼ်ႉ ၵေႃႈၼင်ႈယူႇတီႈတၢင်ႇၼင်ႈၼႂ်းႁွင်ႈယၵ်ႉဢၼ်ၼိုင်ႈသေ ၽွင်းၼၼ်ႉ ယၵ်ႉၸင်ႇလၢတ်ႈဝႃႈ ယႃႇပေၼင်ႈတီႈၼၼ်ႈၼႆယဝ်ႉ။ တၢင်ႇၼင်ႈဢၼ်ၼၼ်ႉတႄႉ ပဵၼ်တၢင်ႇၼင်ႈၶွင်ယိင်းၼၵ်ႉ ဢၼ်လႆႈတၢႆၵႂႃႇ ယၢၵ်ႇလႃးလၢႆး မိူဝ်ႈၸိူင်းတိုၵ်ႉတႄႇဢွၼ်တၢင်းၼၼ်ႉယဝ်ႉ။ ၼႂ်းထႅင်ႈတွၼ်ႈၼိုင်ႈၼၼ်ႉ ၽွင်းပီႈၼွင်ႉသၢမ်ၵေႃႉ လူင်းမႃးတီႈၵႃး ၵၼ်ႇၸၼပူႇရီႇလႄႈ မႃႇၵၼ်ႇတီႇယႃႇၼၼ်ႉ ၶဝ်ၸင်ႇပႆမႃးသေ ၽွင်းမိူဝ်ႈၽႅဝ်မႃး ပႃႈၼႃႈတူၼ်ႈမႆႉလူင် ဢၼ်ယီႇတူၺ်းမိူဝ်ႈၵၢင်ၼႂ်ၼၼ်ႉ ၶဝ်သၢမ်ၵေႃႉၵေႃႈ ၵူဝ်ၵူဝ်ႁႄႁႄသေ ၽွင်းၼၼ်ႉ ၶဝ်ၸင်ႇႁၼ် တီႈပႃႈတႂ်ႈတူၼ်ႈမႆႉၼၼ်ႉ မီးၼၢင်းယိင်းၶူၼ်ႁူဝ်ယၢဝ်းၵေႃႉၼိုင်ႈ ၸုၵ်းသေတူၺ်းၶဝ်ယူႇယဝ်ႉ။ ၽွင်းၶဝ်တိုၵ်ႉတူၺ်းယူႇၼၼ်ႉ ၵႃတူဝ်ၼိုင်ႈ ၸင်ႇႁွင်ႉသဵင်လင်လင်လႄႈ ၶဝ်ပီႈၼွင်ႉသၢမ်ၵေႃႉၵေႃႈ ဢမ်ႇၸႂ်ႈလၢႆးမၼ်းယဝ်ႉ လႅၼ်ႈလႃႈႁဝ်းၼႆသေ ၸင်ႇလႅၼ်ႈပၢႆႈဢွၵ်ႇမႃးတီႈၼၼ်ႈယူႇယဝ်ႉ။ ၽႅဝ်မႃးတီႈၼိုင်ႈၼၼ်ႉ မီးၵူၼ်းၵေႃႉၼိုင်ႈ ဢွၵ်ႇမႃးလွၵ်ႇၶဝ်လႄႈ ၶဝ်သၢမ်ၵေႃႉ တူၵ်းၸႂ်ၵႂႃႇသေ ၸင်ႇၸႂ်လမ် ပီႈဢၢႆႈၶဝ် ယွတ်ႈ ဢၼ်ပဵၼ်ၵူၼ်းလွၵ်ႇၼၼ်ႉယူႇယဝ်ႉ။ ယၵ်ႉလၢတ်ႈဝႃႈ ၵမ်ႉႁူဝ်ၸႂ် ယၢမ်းတေၵိုတ်းၵႂႃႇယဝ်ႉၼႆလႄႈ ယွတ်ႈၵေႃႈ ၸင်ႇၶိုၼ်းတွပ်ႇဝႃႈ ယၢမ်းၼႆႉ ယၢမ်ႈပဵၼ်ၼၢဝ်ၼူၵ်ႉယူႇလႄႈ ဢမ်ႇပဵၼ်သင်ၼႆယူႇယဝ်ႉ။ ယွတ်ႈၸင်ႇၶိုၼ်းဝႃႈ ယွၼ်ႉဝႃႈ ၵၢင်ဝၼ်းတေၶမ်ႈယဝ်ႉလႄႈ ဢမ်ႇပႆႇႁၼ်သူပွၵ်ႈမႃးသေ ၵေႃႈၸင်ႇၸႂ်ႉမႃးႁပ်ႉသူၶဝ်ဢိူဝ်ႈ လၢတ်ႈၼႄဝႃႈၼႆယူႇယဝ်ႉ။ မိူဝ်ႈၶဝ်ၽႅဝ်ႁိူၼ်းၶိုၼ်းၼၼ်ႉ လႆႈႁၼ်ယွတ်ႈလႄႈပေႃႈၶဝ် ၵုမ်ၵၼ်တင်းၵူၼ်းႁဵတ်းၵၢၼ်ၶဝ် လွင်ႈတႃႇတေပၢတ်ႇၶဝ်ႈၼၼ်ႉယူႇယဝ်ႉ။ ဝၢႆးၼၼ်ႉ ပေႃႈၶဝ်ၸင်ႇလႃႇ လုၵ်ႈယိင်းသၢမ်ၵေႃႉ ဢၼ်ပွၵ်ႈမႃးၶမ်ႈၼၼ်ႉသေ သပ်းလႅင်းၼႄယူႇၵေႃႈ ဢမ်ႇလႆႈလႄႈ လိူဝ်သေၼၼ်ႉ ယွတ်ႈၵေႃႈ လၢတ်ႈၸွမ်းဝႃႈ ဢဝ်ယၵ်ႉလႄႈယမ်း ဢွၵ်ႇႁူင်းႁဵၼ်းသေ ၶဝ်ႈၼႃးလႆႈယဝ်ႉႁႃႉ ၼႆယူႇယဝ်ႉ။ မိူဝ်ႈမုင်းႁွင်ႇႁိူၼ်းၶဝ် ၽႅဝ်ၵႂႃႇတီႈၼႂ်းပွႆးၼၼ်ႉ ၽွင်းဝႆႈၽြႃးၼၼ်ႉ ယၵ်ႉၸင်ႇထၢမ်မႄႈမၼ်းဝႃႈ မႄႈႁဝ်းပေႉဝႆႈၽြႃးၽႆးၼႃႇ ၼႆယူႇယဝ်ႉ။ ယွတ်ႈလႄႈယွတ်ႈၵေႃႈ ၵိၼ်တၢင်းၵိၼ်ၼႂ်းၵၢတ်ႇၼၼ်ႉသေ ၼင်ႇသၽႃႇဝၵူၼ်းၼုမ်ႇၼၼ်ႉ လၢတ်ႈဝႃႈ သဝ်ၼၼ်ႉႁၢင်ႈလီ သဝ်ၼႆႉႁၢင်ႈလီ တီႈပုၼ်ႉမီးထႅင်ႈၵေႃႉၼႆႉ မႃးထႅင်ႈၵေႃႉၼိုင်ႈယဝ်ႉ ၼႆသေ မိူၼ်ၼင်ႇပီႈမၢဝ်ႇ ဢမ်ႇမီးသဝ်ၶဝ် ၼႂ်းၶျၢၼ်ႇၼႄႇၶႃႈၼႆႉယူႇယဝ်ႉ။ ဝၢႆးၼၼ်ႉ ယၵ်ႉၶႃပီႈၼွင်ႉသွင်ၵေႃႉၵေႃႈ ႁႃသိုဝ်ႉပၼ် သႆႈမႆဢၼ်ယီႇၶႂ်ႈၵိၼ်ၼၼ်ႉသေ ၽွင်းၼၼ်ႉ ယမ်းၸင်ႇဢၢႆႁႅင်းမႃးတိၵ်းတိၵ်းလႄႈ ယၵ်ႉၸင်ႇလၢတ်ႈဝႃႈ ႁဝ်းလူဝ်ႇပွၵ်ႈၶိုၼ်းယဝ်ႉ ၼႆသေ ၵူၺ်းၵႃႈ ယၢမ်းၼၼ်ႉ ယွၼ်းၶီႇၵုင်းပၢၼ်ႇၵမ်းၼိုင်ႈၼႆၵွၼ်ႇလႄႈ ၶဝ်သၢမ်ၵေႃႉၵေႃႈ ၸင်ႇလႆႈၵႂႃႇၶီႇၸွမ်းၵၼ်ယူႇယဝ်ႉ။ ယၵ်ႉၸင်ႇလၢတ်ႈဝႃႈ သင်ပီႈၸၢႆးယၵ်ႉ ဢၼ်ၵႂႃႇၶိုၼ်ႈႁဵၼ်းလွင်ႈသိုၵ်းၼၼ်ႉ ပႃးမႃးၸွမ်းၸိုင် တေၶႅၼ်းလီသိူဝ်းၸႂ်လိူဝ်ၼႆႉ ၼႆယူႇယဝ်ႉ။ ၽွင်းၶဝ်ၶိုၼ်ႈၽႅဝ်ၵႂႃႇၽၢႆႇၼိူဝ်ၼၼ်ႉ လႆႈႁၼ်ၼၢႆးထဝ်ႈလီၵူဝ်ၵေႃႉၼိုင်ႈ ႁႅၼ်တူၺ်းၶဝ်သေလႄႈ ၸီႉမိုဝ်းၸူးၶဝ်ယူႇယဝ်ႉ။ ယီႇၵေႃႈ ၸင်ႇလၢတ်ႈၼႄယမ်းလႄႈ ယမ်းၵေႃႈလႆႈႁၼ်သေ တူၵ်းၸႂ်ၵႂႃႇယူႇယဝ်ႉ။ မိူဝ်ႈၽွင်းၽႅဝ်ၵႂႃႇတီႈတႂ်ႈၼၼ်ႉ ယီႇၶိုၼ်းဢဝ်လွင်ႈၼႆႉလၢတ်ႈပၼ်ယၵ်ႉလႄႈ ၶဝ်ဢွၼ်ၵၼ်ၸွမ်းႁႃၼၢႆးထဝ်ႈၼၼ်ႉယူႇၵေႃႈ ဢမ်ႇႁၼ်သေ ၸွမ်းလွမ်ပႂ်ႉတူၺ်းယူႇ ၽၢႆႇယၢမ်းၼၼ်ႉ တႄႇတႄႇယူႇယဝ်ႉ။ ၽွင်းၼၼ်ႉ လႆႈႁၼ်ယၢမ်းလုၵ်ႉဢွၵ်ႇၵႂႃႇလႄႈ မိူဝ်ႈယၵ်ႉလုၵ်ႉသေ ဢၢင်ႈတေၸွမ်းတူၺ်းၼၼ်ႉ မၼ်းၵေႃႈ ယူႇယူႇသေ လႆႈလိုမ်းတူဝ်ၵႂႃႇၵႅပ်ႉၼိုင်ႈယဝ်ႉ။ ဝၢႆးမၼ်းၶိုၼ်းႁူႉတူဝ်မႃးသေ ၶိုင်ဢၢင်ႈလုၵ်ႉပႆၵႂႃႇၸွမ်းတူၺ်းၼၼ်ႉ မၼ်းၸင်ႇလႆႈလိုမ်းတူဝ်ၵႂႃႇထႅင်ႈၵမ်းၼိုင်ႈယူႇယဝ်ႉ။ ယွၼ်ႉၼၼ်လႄႈ မၼ်းၸင်ႇၵႂႃႇႁႃတူၺ်းပီႈၸၢႆးမၼ်း ယၵ်ႉယွတ်ႈၶဝ်ယူႇၵေႃႈ ၵူၺ်းၵႃႈ ၶဝ်ၵေႃႈဢမ်ႇႁၼ်မီးတီႈ တီႈၼွၼ်းၶဝ်သေၵေႃႉသေ ဝၢႆးၼၼ်ႉ မၼ်းၸင်ႇလႆႈယိၼ်းသဵင်ယီႇႁွင်ႉသႅၼ်လႄႈ ၸင်ႇၵႂႃႇၸူးယီႇယူႇယဝ်ႉ။ တၢင်းၼွၵ်ႈၼၼ်ႉသမ်ႉ လႆႈယိၼ်းသဵင်ၵွင်ႈသေ ယဝ်ႉၵေႃႈ လႆႈယိၼ်းပႃးသဵင်ယၵ်ႉလၢတ်ႈယူႇဝႃႈ ဢၢႆႈသၢတ်ႈ မႂ်းႁဵတ်းသင်တီႈၼွင်ႉယိင်းၵဝ် ၼႆယူႇယဝ်ႉ။ ယၵ်ႉၵေႃႈ ၸင်ႇပွႆႇယီႇဝႆႉသေ လၢတ်ႈဝႃႈ တေၵႂႃႇတူၺ်းပီႈဢၢႆႈယၵ်ႉၶဝ် ၼႆသေ ႁႂ်ႈယီႇပႂ်ႉဝႆႉယူႇ။ ၽွင်းၼၼ်ႉ ယွၼ်ႉဝႃႈယီႇၵေႃႈၵူဝ်ဝႆႉယူႇလႄႈ ယၵ်ႉၵေႃႈ ၸင်ႇဢဝ်ယီႇသႂ်ႇဝႆႉတီႈၼႂ်းတိူၵ်ႈသိူဝ်ႈၶူဝ်းသေ ၸင်ႇဢွၵ်ႇမႃးတူၺ်းတၢင်းၼွၵ်ႈယူႇယဝ်ႉ။ မိူဝ်ႈယၵ်ႉထႅဝ်ၵႂႃႇတၢင်းၼွၵ်ႈ တီႈၼႂ်းလပ်းသိင်ႇၼၼ်ႉ ယွတ်ႈဢၢင်ႈတေဢဝ်မႆႉတွႆႇၽိတ်းၵူၼ်းယဝ်ႉသေ မိူဝ်ႈၼၼ်ႉ ယၵ်ႉၵေႃႈ ၸင်ႇလၢတ်ႈယူႇဝႃႈ ယၢမ်းႁၢႆၵႂႃႇယဝ်ႉ ယၢမ်းႁၢႆၵႂႃႇယဝ်ႉ ၼႆလႄႈ ယွတ်ႈၵေႃႈ ၸင်ႇၶိုၼ်းဝႃႈ ၶဝ်ယူႇပႂ်ႉထႃႈၼႂ်းႁိူၼ်းၵွၼ်ႇ ၼႆယူႇယဝ်ႉ။ ဝၢႆးၼၼ်ႉ ယုတ်ႉၸင်ႇလႆႈဢုမ်ႈဢဝ်တူဝ်ၶိင်းယၢမ်း ဢၼ်လိုမ်းတူဝ်ၵႂႃႇၼၼ်ႉမႃးသေ ယၵ်ႉၵေႃႈ ၸင်ႇႁွင်ႉလၢတ်ႈဝႃႈ ဢိုတ်းၽၵ်းတူတင်းသဵင်ႈ မွတ်ႇၾႆးသေ ယဝ်ႉၵေႃႈ ယႃႇပၼ်ၽႂ်ဢွၵ်ႇတၢင်းၼွၵ်ႈ ၼႆလႄႈ ပီႈၼွင်ႉၶဝ်ၵေႃႈ ဢွၼ်ၵၼ်လုမ်းလႃးယၢမ်းယူႇယဝ်ႉ။ ၽွင်းယၢမ်းၶိုၼ်းႁူႉတူဝ်မႃးၼၼ်ႉ ၸင်ႇလၢတ်ႈဝႃႈ တွင်ႉၸဵပ်း ၶႃႈပဵၼ်သင်ၵႂႃႇလႃႇၼႆႉ ၼႆသေ လၢတ်ႈမိူၼ်ႁၢင်ႈဢမ်ႇႁူႉတူဝ်မၼ်း မိူၼ်ၼင်ႇဢေႇမီႇသၢၼ်ႇ ၼႂ်းၸိူင်းၵျႃႇပၢၼ်ႇၼၼ်ႉယူႇယဝ်ႉ။ ယၵ်ႉၵေႃႈ ၸင်ႇလၢတ်ႈဝႃႈ ဢမ်ႇပဵၼ်သင် ၼွၼ်းလိူဝ်ႁိူဝ်ႉၵွၼ်ႇလႄႈ ၼႆသေ ၶဝ်ၸင်ႇဢွၼ်ၵၼ်ဢွၵ်ႇမႃးၶိုၼ်းယူႇယဝ်ႉ။ မိူဝ်ႈထိုင်မႃးၶၢဝ်းယၢမ်းၵၢင်ၶိုၼ်း 10 မူင်းၼၼ်ႉ ယၵ်ႉၸင်ႇထၢမ်ယွတ်ႈလႄႈယၵ်ႉဝႃႈ ယၢမ်းၼၼ်ႉမၼ်းပဵၼ်သင် ၼႆသေ ယၵ်ႉၵေႃႈ ၸင်ႇလၢတ်ႈဝႃႈ မိူဝ်ႈၽွင်းၶဝ်သၢမ်ၵေႃႉ ၵိၼ်လဝ်ႈယူႇတၢင်းၼွၵ်ႈၼၼ်ႉ လႆႈႁၼ်ငဝ်းလမ်လမ် ၽႅတ်ႈၵႂႃႇၽႅတ်ႈမႃးယူႇၼႂ်းယုမ်းၸိူဝ်းၼၼ်ႉလႄႈ ၶဝ်ၵေႃႈ ၸင်ႇလႆႈလုၵ်ႉတူၺ်းယဝ်ႉ။ ၽွင်းၼၼ်ႉ လုၵ်ႈၾႆးၶဝ်ၵေႃႈ ၶွၼ်းမႆႈမႃးသေ ၾႆးၸွမ်းတၢင်းၸိူဝ်းၼၼ်ႉၵေႃႈ ၵမ်းမွတ်ႇၵမ်းမႃးယူႇ။ ၽွင်းမိူဝ်ႈၶဝ်တိုၵ်ႉလွမ်တူၺ်းလီလီယူႇၼၼ်ႉ သဵင်ရေႇတီႇယူဝ်ႇၵေႃႈ ၸင်ႇလင်မႃးသေလႄႈ ၽၵ်းတူႁိူၼ်းၵေႃႈ ပိုတ်ႇမႃး။ မိူဝ်ႈၽွင်းယၢမ်းၼၼ်ႉ ယၢမ်းဢမ်ႇမီးသတိသေလႄႈ ပႆဢွၵ်ႇမႃးတၢင်းၼွၵ်ႈယူႇ ၼႆသေ ၶဝ်လၢတ်ႈၼႄၼင်ႇၼႆယူႇယဝ်ႉ။ ၽွင်းၼၼ်ႉ ယၵ်ႉၵေႃႈ ၸင်ႇၶိုၼ်းလၢတ်ႈထႅင်ႈဝႃႈ မၼ်းၵေႃႈ မိူၼ်ႁၢင်ႈမဝ်းၵႂႃႇၵမ်းၼိုင်ႈသေ မိူဝ်ႈမၼ်းၶိုၼ်းႁူႉတူဝ်မႃးဢိတ်းဢိတ်းၼၼ်ႉ လႆႈႁၼ်ယၢမ်းဢွၵ်ႇၵိူတ်ႇတူၵႂႃႇယဝ်ႉလႄႈ ၽွင်းၼၼ်ႉ ယၵ်ႉၵေႃႈ ၸင်ႇလႆႈမဝ်းၵႂႃႇထႅင်ႈပွၵ်ႈၵမ်းသွင် ဝႃႈၼႆယူႇယဝ်ႉ။ ယွၼ်ႉၼၼ် ယၵ်ႉၸင်ႇဢဝ်ၾႆးၸုတ်ႇမိုဝ်းတူဝ်ၸဝ်ႈၵဝ်ႇ တႃႇႁႂ်ႈၶိုၼ်းလႆႈသတိမႃးသေ ၶိုၼ်းၵႂႃႇပုၵ်းယွတ်ႈလႄႈယုတ်ႉယူႇယဝ်ႉ။ ဝၢႆးၼၼ်ႉ ၶဝ်သၢမ်ၵေႃႉ ၸင်ႇဢဝ်ၵွင်ႈသေ ၸွမ်းလင်ယၢမ်းၵႂႃႇယူႇ။ ၽွင်းၼၼ်ႉ ၶဝ်လႆႈႁၼ်ငဝ်းလမ်လမ်လတ်းၵႂႃႇလႄႈ ပိူဝ်ႈၶဝ်ဢဝ်ၾႆးထႃႈထွင်ႇတူၺ်းၼၼ်ႉၵေႃႈ ဢမ်ႇလႆႈႁၼ်သင်သေ မိူဝ်ႈၽႅဝ်တီႈၼိုင်ႈၼၼ်ႉ ယုတ်ႉၸင်ႇႁွင်ႉလၢတ်ႈယၵ်ႉဝႃႈ မိူၼ်ႁၢင်ႈသင်သေလွင်ႈလွင်ႈ မီးတီႈၼၼ်ႈ ၼႆသေတႃႉ ၵူၺ်းၵႃႈ လပ်းသိင်ႇၼႃႇလႄႈ ဢမ်ႇႁၼ်သင်ထႅင်ႈယူႇယဝ်ႉ။ ထႅင်ႈၵမ်းၼိုင်ႈၼၼ်ႉ ၶဝ်ၸင်ႇလႆႈႁၼ်ယၢမ်းၶိုၼ်းသေ ၽွင်းတႆႈၾႆးတူၺ်းယူႇၼၼ်ႉ ယၢမ်းၵေႃႈ လိုမ်းတူဝ်ၵႂႃႇသေ လူမ်ႉၵႂႃႇယူႇယဝ်ႉ။ ၽွင်းၼၼ်ႉ ယၵ်ႉလႆႈႁၼ်ငဝ်းလမ်လမ်ဢၼ်ၼိုင်ႈသေ မၼ်းၸင်ႇလၢတ်ႈဝႃႈ ဢၢႆႈသတ်း မႂ်းႁဵတ်းသင်တီႈၼွင်ႉယိင်းၵဝ် ၼႆသေ ဢဝ်ၵွင်ႈပိုတ်းသႂ်ႇယူႇယဝ်ႉ။ ဝၢႆးၼၼ်ႉ ၶဝ်ၸင်ႇလႆႈႁၼ်ၼႃႈတႃလီၵူဝ်ဢၼ်ၼိုင်ႈလႄႈ မိူဝ်ႈၶဝ်ဢဝ်ၵွင်ႈပိုတ်းသႂ်ႇၼၼ်ႉ ၼႃႈတႃၼၼ်ႉၵေႃႈ ၸင်ႇလႆႈႁၢႆၵႂႃႇ ၼႆသေ လၢတ်ႈၼႄၼွင်ႉယိင်းၶဝ် ၼင်ႇၼႆယူႇယဝ်ႉ။ ဝၢႆးၼၼ်ႉ ယၵ်ႉၵေႃႈ ၶိုၼ်းလၢတ်ႈဝႃႈ တီႈႁေႃၽီ တႂ်ႈတူၼ်ႈမႆႉႁိမ်းထိူၼ်ႇၼၼ်ႉ မၼ်းမီး ၼႆသေ မိူဝ်ႈၽွင်းမၼ်းတိုၵ်ႉဢၢင်ႈလၢတ်ႈယူႇ ၽၵ်းတူႁိူၼ်းၶဝ် ၵိုင်းၵၢင်း ပိုတ်ႇမႃးႁႅင်းႁႅင်းလႄႈ ၵႂၢမ်းလၢတ်ႈၶဝ်ၵေႃႈ ၸင်ႇလႆႈၶၢတ်ႇၵႂႃႇယူႇယဝ်ႉ။ မိူဝ်ႈမိူဝ်ႈလႅင်းမႃး ၽွင်းယၵ်ႉၵႂႃႇပိုတ်ႇတူၺ်းၶိူင်ႈၸၢၵ်ႈၵႃးယူႇၼၼ်ႉ ယၵ်ႉၸင်ႇၽႅဝ်မႃးသေ လၢတ်ႈလွင်ႈယၢမ်းယူႇ။ ယၵ်ႉလၢတ်ႈဝႃႈ ဢၼ်ယၢမ်းပဵၼ်ယူႇၼႆႉ မိူၼ်ၼင်ႇ ၼၵ်းလီလီလႄႈ ႁဝ်းလူဝ်ႇႁႃလၢႆးယူတ်းယႃမၼ်းဝႆးဝႆး ၼႆယူႇယဝ်ႉ။ မိူဝ်ႈၼၼ်ႉ ယၵ်ႉၸင်ႇဢဝ်ငိုၼ်းၸၢႆႇပၼ်လႄႈ ယၵ်ႉၸင်ႇလၢတ်ႈဝႃႈ တေၵႂႃႇသိုဝ်ႉပၼ်ၼမ်ႉၼူမ်းတႃႇယၢမ်းလႄႈ ၼိူဝ်ႉမူၵွၼ်ႈတွၼ်ႈတႃႇယီႇ ၼႆသေ ယၵ်ႉၸင်ႇထၢမ်ဝႃႈ တႃႇၼွင်ႉလူး တေသိုဝ်ႉသင်လႃႇ ၼႆသေ ယၵ်ႉၸင်ႇၶိုၼ်းဝႃႈ လွင်ႈတူၺ်းႁၼ်ပိူၼ်ႈတႄႉၵေႃႈလီယူႇ ၵူၺ်းၵႃႈ ယႃႇပေလိုမ်းတူၺ်းတႃႇတူဝ်ၸဝ်ႈၵဝ်ႇၽွင်ႈၼႆ ၼႆယူႇယဝ်ႉ။ ဝၢႆးၼၼ်ႉ ယၵ်ႉၸင်ႇလၢတ်ႈထႅင်ႈဝႃႈ မၼ်းတေၵႂႃႇႁပ်ႉသႃႇၵိၼ်ႇပႃႇၽၼ်း ၼႆသေ ဢဝ်ၵႃးဢွၵ်ႇၵႂႃႇယူႇယဝ်ႉ။ တီႈႁိူၼ်းၼၼ်ႉၵေႃႈ လႆႈႁၼ်ယၢမ်းၼၼ်ႉ ၶိုၼ်းႁူႉတူဝ်မႃးသေ ၼင်ႈတူၺ်းတၢင်းၼွၵ်ႈႁိမ်းပၢၵ်ႇၽၵ်းတူၼၼ်ႉယူႇ။ ယၢမ်းဢမ်ႇၶႂ်ႈၵိၼ်ၶဝ်ႈဢၼ်ႁၢင်ႈႁႅၼ်းဝႆႉလႄႈ ယၵ်ႉၸင်ႇထၢမ်တူၺ်းဝႃႈ ၶဝ်ႈၽၵ်းဢမ်ႇထုၵ်ႇၸႂ်ႁႃႉ ၼႆလႄႈ ယၢမ်းၵေႃႈလၢတ်ႈဝႃႈ ယွၼ်ႉတွင်ႉၸဵပ်းလႄႈ ပႆႇၶႂ်ႈၵိၼ် ၼႆယူႇယဝ်ႉ။ ယၢမ်းၼၼ်ႉ ၸင်ႇၶိုၼ်းလၢတ်ႈဝႃႈ ႁဝ်းၵႂႃႇၵိၼ်ၶဝ်ႈၸွမ်းၵၼ်တၢင်းၼွၵ်ႈဢဝ်ၼႄ ၼႆသေ မိူဝ်ႈၼၼ်ႉ ယၵ်ႉၸင်ႇၶိုၼ်းလၢတ်ႈဝႃႈ မိူဝ်ႈၼၼ်ႉတႄႉ ႁမ်ႉဝႃႈဢမ်ႇၶႂ်ႈဢွၵ်ႇတၢင်းၼွၵ်ႈၼႆလႄႈ ၵေႃႈလႆႈၽိတ်းၵၼ် ၼႆယူႇ။ ၸင်ႇၶိုၼ်းထၢမ်ဝႃႈ ပီႈၼၢင်းဝႃႈသင်လႃႇ ႁဝ်းလႆႈၽိတ်းၵၼ်မိူဝ်ႈလႂ်လႃႇ ၼႆယူႇလႄႈ ယၵ်ႉၵေႃႈၸင်ႇၶိုၼ်းလၢတ်ႈဝႃႈ ပွႆႇဝႆႉၸိူင်ႉၼၼ်လႃႈ ဢမ်ႇၸႂ်ႈဢီႈသင် ၼႆသေ ဢွၵ်ႇၵႂႃႇယဝ်ႉ။ ၽွင်းယၢမ်းတိုၵ်ႉလိူၵ်ႈသိူဝ်ႈၶူဝ်းတႃႇတေလၢႆႈယူႇၼၼ်ႉ မီးၵူၼ်းၵေႃႉၼိုင်ႈ လုၵ်ႉတၢင်းၽၵ်းတူပတႅင်းသေ ၶဝ်ႈမႃးၼႂ်းၶွင်ႉမၼ်းယူႇ။ မိူဝ်ႈယၢမ်းမွႆႇၼႃႈတူၺ်းၼၼ်ႉ လႆႈႁၼ်ၼၢႆးထဝ်ႈၼႃႈတႃလီၵူဝ်ၵေႃႉၼိုင်ႈသေ ယၢမ်းၵေႃႈတူၵ်းၸႂ်လႄႈ ဢၢင်ႈႁွင်ႉသႅၼ်ယူႇ။ ၼၢႆးထဝ်ႈၼၼ်ႉၵေႃႈ ၸင်ႇဢဝ်မိုဝ်းဢိုတ်းပၢၵ်ႇမၼ်းဝႆႉၵမ်းလဵဝ်သေ ၼၢႆးထဝ်ႈၼၼ်ႉ ၸင်ႇယူႇၼိူဝ်ယၢမ်းသေလႄႈ ထွၼ်ဢဝ်ၶဵဝ်ႈယၢမ်းသိၵ်ႈၼိုင်ႈယူႇယဝ်ႉ။ တၢင်းၼွၵ်ႈၼၼ်ႉသမ်ႉ မႄႈမၼ်းပိုတ်ႇရေႇတီႇယူဝ်ႇ သဵင်လင်လင်သေ မိူဝ်ႈၼၼ်ႉ ယၵ်ႉၵေႃႈတိုၵ်ႉယွၼ်းၶႂၢင်ႉမႄႈမၼ်း ႁႂ်ႈပၼ်ယၢမ်းလႆႈဢွၵ်ႇၵႂႃႇတၢင်းၼွၵ်ႈၼႆယူႇ။ ၵူၺ်းၵႃႈ မႄႈမၼ်းဢမ်ႇပၼ်ၶႂၢင်ႉသေ ၸင်ႇမႄးၶိုၼ်ႈသဵင်ရေႇတီႇယူဝ်ႇမၼ်းထႅင်ႈယူႇယဝ်ႉ။ ထႅင်ႈၵႅပ်ႉၼိုင်ႈ ယွၼ်ႉလႆႈယိၼ်းသဵင်ယၢမ်းႁွင်ႉသႅၼ်ယူႇလႄႈ ယၵ်ႉလႄႈမႄႈမၼ်းၵေႃႈ ၸင်ႇၽႅဝ်ၵႂႃႇၼႂ်းၶွင်ႉသေ လႆႈႁၼ်ၵူၼ်းယွင်ႇ ဢၼ်ၸိုဝ်ႈႁွင်ႉဝႃႈ ၶျွႆးၼၼ်ႉ မီးယူႇၼိူဝ်တူဝ်ယၢမ်းဝႆႉလႄႈ မႄႈမၼ်းၵေႃႈ ၸႂ်လမ်သေ လႃႇပၼ်ၵိၼ်ပၼ် လမ်းဢဝ်ၶွၼ်ႉႁႅမ်ပၼ်မၼ်းသေ လိုပ်ႈဢွၵ်ႇၵႂႃႇယူႇယဝ်ႉ။ ၽွင်းၼၼ်ႉ ဢၼ်ပဵၼ်ၼၢႆးယွင်ႇ ၶျွႆးၼၼ်ႉၵေႃႈ ႁွင်ႉၶူဝ်ႁွင်ႉၶူဝ်တေႃႇၶဝ်သေ ၵွင်းၼၼ်ႉ ယၵ်ႉလႆႈႁၼ်မႄႈၶဝ်လႄႈ ပီႈၼွင်ႉမၼ်း ၸုၵ်းယူႇၼိူဝ်တၢင်းၼၼ်ႉလႄႈ မၼ်းၵေႃႈဢဝ်ၵွင်ႈပိုတ်ႉသႂ်ႇသေ ဢဝ်ၵႃးၽႃႇလတ်းၵႂႃႇလႄႈ ဢၼ်ပဵၼ်ၽီၸိူဝ်းၼၼ်ႉၵေႃႈ ႁွင်ႉသႅၼ်ႇသေ ႁၢႆၵႂႃႇမူတ်းယူႇယဝ်ႉ။ တီႈတၢင်းလင်ၵႃးၼၼ်ႉ ယၵ်ႉသမ်ႉဢဝ်မိုဝ်းဢိုတ်းၼႃႈဝႆႉသေ ၽီတူဝ်ၼိုင်ႈ ဢၼ်မိူၼ်မၼ်းၼၼ်ႉ မႃးၸၼ်မိုဝ်းယၵ်ႉယူႇလႄႈ ယၵ်ႉၵေႃႈလႆႈႁွင်ႉသႅၼ်ႇသေ ၽီၼၼ်ႉၵေႃႈႁၢႆၵႂႃႇထႅင်ႈယူႇယဝ်ႉ။ ယၵ်ႉၵေႃႈၶိုၼ်းႁၼ်ၵူၼ်းတင်းသဵင်ႈယဝ်ႉသေ ၽွင်းတိုၵ်ႉႁေႃႈၵႃးယူႇၼၼ်ႉ ယွၼ်ႉယမ်းလွတ်ႈၵႃႇထႃႇလႄႈ ၸင်ႇငဝ်ႈၼွၼ်းမႃးယူႇယဝ်ႉ။ ယမ်းၵေႃႈၸင်ႇၶူပ်းပႅတ်ႈၼိဝ်ႉမိုဝ်းသြႃႇၶုၼ် ဢၼ်တေဢဝ်ၼမ်ႉမၼ်းမႂ်ႈတႃးသႂ်ႇၼႃႈၽၢၵ်ႇမၼ်းၼၼ်ႉသေ ယဝ်ႉၵေႃႈႁိမ်ႁေႃႈၵႃးယၵ်ႉလႄႈ ၵႃးၶဝ်ၼၼ်ႉ ၵႂႃႇၽႃႇသႂ်ႇတူၼ်ႈမႆႉလူင် ဢၼ်လူမ်ႉဝႆႉၼိူဝ်တၢင်းၼၼ်ႉယူႇယဝ်ႉ။ မိူဝ်ႈယၵ်ႉႁူႉတူဝ်မႃးၶိုၼ်းၼၼ်ႉ ယၵ်ႉလႆႈႁၼ်ဝႃႈ သြႃႇၼၼ်ႉတၢႆၵႂႃႇယဝ်ႉသေ ၵူၼ်းတၢင်ႇၵေႃႉၵေႃႈ လိုမ်းတူဝ်သေ ၼွၼ်းသိူဝ်ႇလူင်းၵႂႃႇၼိူဝ်တၢင်းၼၼ်ႉယူႇ။ ယမ်းသမ်ႉဢဝ်ၵွင်ႈဢၼ်သြႃႇပၼ်ဝႆႉၼၼ်ႉသေ ၵမ်ႉငႃႈသႂ်ႇတူဝ်ၸဝ်ႈၵဝ်ႇ ၵမ်ႉငႃႈသႂ်ႇတူဝ်ယၵ်ႉယူႇသေ လၢတ်ႈဝႃႈ ၵဝ်တေဢဝ်တၢႆပႅတ်ႈတင်းသဵင်ႈလႄႈ ၵိၼ်ပႅတ်ႈမူတ်းၼႆသေ ပိုတ်ႇသႂ်ႇသႃႇၵိၼ်ၼၼ်ႉယူႇယဝ်ႉ။ ဝၢႆးၼၼ်ႉ ၶိုၼ်းထၢမ်ဝႃႈ တေဢဝ်တၢႆၽႂ်ဢွၼ်တၢင်း ၼႂ်းၵူၼ်းဢၼ်တိုၵ်ႉလိုမ်းတူဝ်ယူႇၸိူဝ်းၼႆႉၼႆလႄႈ ယၵ်ႉၸင်ႇလၢတ်ႈဝႃႈ ႁႂ်ႈဢဝ်တၢႆမၼ်းဢဝ်ၼႆယူႇ။ မိူဝ်ႈၼၼ်ႉ ယၵ်ႉလႅၼ်ႈၶဝ်ႈၵႂႃႇႁိမ်ဢဝ်ၵွင်ႈ တီႈၼႂ်းမိုဝ်းယမ်းၼၼ်ႉသေ ၽွင်းၼၼ်ႉ ယၵ်ႉၵေႃႈဢဝ်မိတ်ႈထိမ်ႈပၼ်မၼ်းလႄႈ ယၵ်ႉၵေႃႈၸင်ႇဢဝ်မိတ်ႈၼၼ်ႉသေ ပၵ်းသႂ်ႇပၼ်ၶႅၼ်ယမ်းၼၼ်ႉယူႇယဝ်ႉ။ မိူဝ်ႈၼၼ်ႉ ယမ်းၸင်ႇႁွင်ႉသႅၼ်ႇသေ ႁၢဝ်ႈဢွၵ်ႇမႃး ဢၼ်လမ်လမ်ၸိူဝ်းၼၼ်ႉယူႇ။ ဢၼ်ႁၢဝ်ႈဢွၵ်ႇၼၼ်ႉ ၶိုၼ်းပဵၼ်မႃးၽီတူဝ်မႄႈလႄႈ ယၵ်ႉၸင်ႇဢဝ်မၢၵ်ႇၵွင်ႈသွင်လုၵ်ႈ ဢၼ်ၵိုတ်းလိူဝ်ၼၼ်ႉ ပိုတ်ႇသႂ်ႇသေ သိမ်းၸရၢင်းမၼ်းပႅတ်ႈယူႇယဝ်ႉ။ ဝၢႆးၼၼ်ႉ ၶဝ်တင်းသဵင်ႈ လႆႈၽႅဝ်ၵႂႃႇတီႈႁူင်းယႃသေ ၽွင်းမိူဝ်ႈယၵ်ႉၸူမ်းသိူဝ်းသေ လၢတ်ႈဝႃႈ လႆႈယမ်းပွၵ်ႈမႃးၶိုၼ်းယဝ်ႉၼႆၼၼ်ႉ ယမ်းၸင်ႇဢဝ်မိုဝ်းၶွၵ်ႈဢွၵ်ႇၶဵဝ်ႈမၼ်းသေ လၢတ်ႈဝႃႈ မွၼ်းမွၼ်းၼႃ ယၵ်ႉၼႆသေ မၼ်းၸင်ႇတွင်ႉယႂ်ႇမႃးမိူၼ်ၼၵ်းလႄႈ ဢၼ်ပဵၼ်လုၵ်ႈၼႂ်းတွင်ႉမၼ်းၼၼ်ႉၵေႃႈ မႃးထိုင်ၶေႃးမၼ်းလႄႈ လႆႈႁၢၵ်ႈဢွၵ်ႇလိူတ်ႈသေ တၢႆၵႂႃႇယူႇယဝ်ႉ။ ဝၢႆးၼၼ်ႉ မုင်းဢွၵ်ႇႁိူၼ်းၶဝ်ၵေႃႈ ဢွၼ်ၵၼ်သၢင်ႈၵျူဝ်ႇပၼ်ယမ်းသေ ယၵ်ႉၵေႃႈၵႂႃႇၸူးတီႈတူၼ်ႈမႆႉလူင်ႁိမ်းထိူၼ်ႇၼၼ်ႉလႄႈ ၽၼ်းပႅတ်ႈတူၼ်ႈမႆႉသေ ၸုတ်ႇပႅတ်ႈၶဵင်ႇၽီၵဝ်ႇၼၼ်ႉလႄႈ ၸိူင်းႁူဝ်ၼႆႉၵေႃႈ လႆႈသုတ်းၵႂႃႇတီႈၼၼ်ႈယူႇယဝ်ႉ။ ဢေႃႈၶႃႈ ယိၼ်းၸူမ်းတီႈတူၺ်းပၼ် တေႃႇပေႃးသုတ်းသေ သင်ဝႃႈလႆႈၸႂ်ၸိူင်ႉဢၼ်ၶႃႈပိုၼ်ၽႄႈၵႂႃႇၼႆႉၵေႃႈ ယႃႇပေလိုမ်းၼဵၵ်းလၢႆႉ ၼဵၵ်းႁူဝ်ၸႂ်ပၼ် တႃႇၶႃႈတေမီးႁႅင်းၸႂ်ႁဵတ်းဝီႇတီႇဢူဝ်ႇမႂ်ႇမႂ်ႇမႃးထႅင်ႈလႄႈ ယဝ်ႉၵေႃႈ ၶႃႈယူႇတီႈၼႆႈသေ ယွၼ်းသူးပၼ် ၵူၼ်းတူၺ်းဝီႇတီႇဢူဝ်ႇၶဝ် ႁႂ်ႈယူႇလီမီးငိုၼ်းၵၼ်ၵူႈၵေႃႉၶႃႈ။ ဢေႃႈၶႃႈ ၼေႃႇလႅင်းၶႃႈ။